ၶႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၼႂ်းတွၼ်ႈၵၢၼ်မိူင်းၶႃႈၼေႃႈ။ ဢွင်ႇသၢၼ်းသုၵျီႇ ပၢၵ်ႈပႅတ်ႈလွင်ႈၸွႆႈထႅမ်ၶူဝ်းၶွင်ၵိၼ်ယမ်ႉၶွင်တပ်ႉသိုၵ်းမၢၼ်ႈၼႆၶႃႈဢေႃႈ။ ဢွင်ႇသၢၼ်းသုၵျီႇၶႃႈ တုၵ်းယွၼ်းႁႂ်ႈၸုမ်းၽူႈတၢင်ၼႃႈသုၼ်ႇတူဝ်ၶႃႈၼေႃႈ ဢၼ်ၽူႈတၢင်ၼႃႈၶွင်ဢွင်ႇသၢၼ်းသုၵျီႇၼၼ်ႉ ၸွႆႈထႅမ်ပၼ်ၶဝ်ႈၼမ်ႉတၢင်းၵိၼ် ယွၼ်ႉဢမ်ႇၶႂ်ႈႁပ်ႉလွင်ႈၸွႆႈထႅမ်ၶွင်တပ်ႉသိုၵ်းမၢၼ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 ပူၼ်ႉမႃးၶႃႈၼေႃႈ သိုဝ်ႇၶၢဝ်ႇဢေႇရဝတီႇ ဢွၵ်ႇၼႄဝႆႉဝႃႈ တီႈၵိူဝ်းၵုမ်ၸိုင်ႈမိူင်း ဢွင်ႇသၢၼ်းသုၵျီႇၶႃႈၼေႃႈ လႆႈတုၵ်းယွၼ်းႁႂ်ႈၸုမ်းၽူႈတၢင်ၼႃႈသုၼ်ႇတူဝ် ႁႂ်ႈၸတ်းႁႃၶဝ်ႈၼမ်ႉတၢင်းၵိၼ်မႃးပၼ်တူဝ်ၵဝ်ႇလႄႈ တူဝ်မၼ်းၼၢင်း တူဝ်ၼၢင်းဢွင်ႇသၢၼ်းသုၵျီႇလႄႈ ႁူမ်ႈပႃးတင်းထႅင်ႈ ၵူၼ်းတူၵ်းၶွၵ်ႈၵၢၼ်မိူင်းထႅင်ႈပႅတ်ႇၵေႃႉ မႃထႅင်ႈၼိုင်ႈတူဝ်ၼႆၶႃႈၼေႃႈ။ ဢၼ်ၸိူဝ်းၶဝ်လႆႈထုၵ်ႇၶွင်ႇသီႇသိုၵ်းမၢၼ်ႈ တီႉၺွပ်းၵုမ်းၶင်ဝႆႉ တီႈႁိူၼ်းလင်ၼိုင်ႈ ၸဵမ်မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 2 ဝၼ်းဢၼ်တပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈလူင်ပွင်ၸိုင်ႈ ယဝ်ႉၵေႃႈ လႆႈထုၵ်ႇတီႉၺွပ်းၵႂႃႇ ၸဵမ်မိူဝ်ႈၼႂ်းဝၼ်း ၸဵမ်မိူဝ်ႈၵၢင်ၼႂ်ၸဝ်ႉ ၶၢဝ်းယၢမ်း 3-4 မူင်းၼၼ်ႉ ၵမ်းလဵဝ်ၼၼ်ႉၼႆၶႃႈဢေႃႈ။ ပိူင်ပဵၼ်လွင်ႈၼႆႉၶႃႈ ဢွင်ႇသၢၼ်းသုၵျီႇ လႆႈလၢတ်ႈတီႈၽူႈတၢင်ၼႃႈသုၼ်ႇတူဝ်မၼ်းၼၢင်း မိူဝ်ႈၼႂ်းဝၼ်းၸၼ်ပူၼ်ႉမႃးၶႃႈၼေႃႈ မိူဝ်ႈၼႂ်းဝၼ်းထီႉ 6 ဝၼ်းထီႉ 7 ၶႃႈၼေႃႈ မိူဝ်ႈၼႂ်းဝၼ်းၸၼ်ပူၼ်ႉမႃး ယဝ်ႉၵေႃႈ ဝၼ်းဢၼ်လႆႈၶိုၼ်ႈလုမ်းတြႃး လူၺ်ႈလၢႆးတၢင်းဢွၼ်ႇလၢႆးၼၼ်ႉဝႃႈ တူဝ်ဢွင်ႇသၢၼ်းသုၵျီႇလႄႈ ၵူၼ်းတူၵ်းၶွၵ်ႈၵၢၼ်မိူင်းထႅင်ႈတၢင်ႇၵေႃႉ မီးလွင်ႈလူဝ်ႇၸႂ်ႉတိုဝ်းငိုၼ်း တႃႇသိုဝ်ႉၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃ ၶူဝ်းၶွင်ၸႂ်ႉသွႆထႅင်ႈလၢႆလၢႆလွင်ႈ သင်ပဵၼ်လႆႈ တေၶႂ်ႈႁႂ်ႈၽူႈတၢင်ၼႃႈၸွႆႈထႅမ်ၵႂႃႇၵူၺ်းယဝ်ႉၼႆၶႃႈဢေႃႈ။ ယွၼ်ႉဢမ်ႇၶႂ်ႈလႆႈလွင်ႈၸွႆႈထႅမ်တီႈၽူႈၵုမ်းၶွၵ်ႈၶင်ၶဝ်ၼႆၶႃႈဢေႃႈ။ မၼ်းၵေႃႈဢမ်ႇၸႂ်ႈၶွၵ်ႈသေတႃႉၵေႃႈ မၼ်းၵေႃႈမိူၼ်တင်းၵုမ်းၶင်ဝႆႉၼၼ်ႉၶႃႈၼေႃႈ ၵုမ်းၶင်ဝႆႉတီႈႁိူၼ်း ယွၼ်ႉပိူဝ်ႈဢမ်ႇၶႂ်ႈလႆႈလွင်ႈၸွႆႈထႅမ်တီႈၵူၼ်းၵုမ်းၶင်ၶဝ် ငၢႆႈငၢႆႈၵေႃႈ ဢမ်ႇၶႂ်ႈလႆႈလွင်ႈၸွႆႈထႅမ်တီႈၶွင်ႇသီႇသိုၵ်းမၢၼ်ႈႁေၵွၼ်ႇလႃႈ။ ဢေႃႈၶႃႈ။ လွင်ႈတၢင်းၵိၼ်တၢင်းယမ်ႉႁႃႉ သင်သေၸိူဝ်းၼႆႉ ၶႂ်ႈႁႂ်ႈပဵၼ်ငိုၼ်းတူဝ်ၵဝ်ႇ သိုဝ်ႉမႃးႁင်းၵူၺ်းဢဝ် ၸိူင်ႉၼႆၼႆၶႃႈဢေႃႈ။ တေႃႇမိၼ်းမိၼ်းသူဝ်းၶႃႈ ၽူႈတၢင်ၼႃႈၶွင်ဢွင်ႇသၢၼ်းသုၵျီႇၶႃႈၼေႃႈ လၢတ်ႈဝႃႈ ဢွင်ႇသၢၼ်းသုၵျီႇလႄႈ ၵူၼ်းထႅင်ႈတၢင်ႇၵေႃႉၼႆၶႃႈၼေႃႈ ဢၼ်ထုၵ်ႇၵုမ်းၶင်ဝႆႉ ဢၼ်ထုၵ်ႇၵုမ်းၶင်တူဝ်ဝႆႉ မီးလွင်ႈလူဝ်ႇၸႂ်ႉတိုဝ်းငိုၼ်း တႃႇသိုဝ်ႉၶဝ်ႈၼမ်ႉတၢင်းၵိၼ်ၵူႈလွင်ႈလွင်ႈၼႆၶႃႈၼေႃႈ သွင်ဝူင်ႈလႂ်ၼိုင်ႈပွၵ်ႈၼႆၶႃႈဢေႃႈ။ လွင်ႈၼႆႉယူႇတီႈ ၽူႈၵုမ်းၶင်ၶဝ်လၢတ်ႈဝႃႈ တေပၼ်တၢင်းၸွႆႈထႅမ်ယူႇၼႆသေတႃႉၵေႃႈ ၵူၺ်းၵႃႈ ဢွင်ႇသၢၼ်းသုၵျီႇ ဢမ်ႇယွမ်းႁပ်ႉၼႆၶႃႈၼေႃႈ ဢမ်ႇၶႂ်ႈႁပ်ႉ ဢမ်ႇၶႂ်ႈလႆႈတၢင်းၸွႆႈထႅမ်တီႈၶွင်ႇသီႇသိုၵ်းမၢၼ်ႈၼႆၶႃႈ။ ၼႂ်းၽွင်းယၢမ်းၼႆႉ သင်မီးငိုၼ်းၸႂ်ႉတိုဝ်းမွၵ်ႈ 5 လၢၼ်ႉပျႃး ယုမ်ႇယမ်ဝႃႈ တေၵုမ်ႇထူၼ်ႈ တႃႇၸႂ်ႉၸၢႆႇၵူႈလွင်ႈလွင်ႈယူႇဝႃႈၼႆၶႃႈဢေႃႈ။ ၵူၺ်းၵႃႈဝႃႈ မီးၶၢဝ်ႇဢွၵ်ႇမႃးဝႃႈ မိူဝ်ႈလဵဝ်ၼႆႉ လႆႈဢဝ်ငိုၼ်းၵႂႃႇပၼ်ဝႆႉ 400,000 ၼႆၶႃႈ ယိင်းမူႇၶႃႈ။ ငိုၼ်း ယဝ်ႉၵေႃႈ ၶူဝ်းၶွင်ၵိၼ်ယမ်ႉၶႃႈၼေႃႈ မိူၼ်ၸိူင်ႉၼင်ႇ ၶဝ်ႈသၢၼ် ၼမ်ႉမီႇၼမ်ႉမၼ်း ၸိူဝ်းၼႆႉၶႃႈဢေႃႈ။ တူၵ်းမႅၼ်ႈသၢင်ႈငိုၼ်းယူႇမွၵ်ႈ 400,000 ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈလႆႈႁူႉဝႃႈ လႆႈၽွင်ႈယဝ်ႉ ဢေႃႈၶႃႈ တႃႇငိုၼ်း တႃႇသိုဝ်ႉတၢင်းၵိၼ်ယမ်ႉ ဝႃႈသင်သင်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တူဝ်ၽူႈတၢင်ၼႃႈၶဝ်ၵေႃႈ ၵႂႃႇသူင်ႇပၼ်ၼႆၶႃႈ။ ဢေႃႈၶႃႈ ၶွင်ႇသီႇသိုၵ်းမၢၼ်ႈ ပိုတ်ႇဢဝ်တၢင်းၽိတ်း ဢွင်ႇသၢၼ်းသုၵျီႇဝႆႉ မီးယူႇႁူၵ်းၶေႃႈၶႃႈ ဢဝ်ႁူၵ်းဢမူႉၶတီႇၶႃႈၼေႃႈ။ မိူၼ်ၼင်ႇ ဢဝ်ၶိူင်ႈၵပ်းသိုပ်ႇလၢတ်ႈတေႃႇၵၼ် ဢမ်ႇမီးဝႂ် ဢမ်ႇမီးလၢႆႇသဵၼ်ႇ ဝႆႉၼႂ်းမိုဝ်း ၸိူဝ်းၼႆႉၼႆၶႃႈဢေႃႈ။ ပူၼ်ႉပႅၼ်ၶေႃႈႁၢမ်ႈမၢႆမီႈ တၢင်းပဵၼ်ၶူဝ်ႇဝိတ်ႉ 19 ယဝ်ႉၵေႃႈ ပူၼ်ႉပႅၼ်မၢႆမီႈၵၢၼ်ၵပ်းသိုပ်ႇ ယိူင်းဢၢၼ်းလႄႈ တင်ႈၸႂ်ႁဵတ်းႁႂ်ႈၵူၼ်းမိူင်း တိုၼ်ႇသၢၼ်ႇ သုၵ်ႉယုင်ႈဢူၼ်ၵၢဝ်း ဝၢၼ်ႈမိူင်းဢမ်ႇၼိမ်သၢဝ်းႁႃႉ ၸိူင်ႉၸိူဝ်းၼႆႉၶႃႈၼေႃႈ။ ဢိၵ်ႇတင်း ပူၼ်ႉပႅၼ်မၢႆမီႈၵႂၢမ်းလပ်ႉ လူင်ပွင်ၸိုင်ႈ ၸိူဝ်းၼႆႉဝႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 4 ပူၼ်ႉမႃးၼၼ်ႉၵေႃႈ ႁဝ်းၶႃႈ ၵမ်းၵမ်းလႆႈမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇယူႇၶႃႈၼေႃႈ။ တူဝ်တႅၼ်းၶိုၵ်ႉတွၼ်း ဢႃႇသီႇယၢၼ်ႇ 10 မိူင်း ပဵၼ်မိူင်းပရူႇၼၢႆး။ ဢေႃႈၶႃႈ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းပရူႇၼၢႆး ယဝ်ႉၵေႃႈ ပဵၼ် ဢၼ်ပဵၼ်ၵႅမ် ပဵၼ် တေလႆႈဝႃႈႁိုဝ် ပဵၼ်ၽူႈၼမ်းၼႂ်းၶွင် ဢႃႇသီႇယၢၼ်ႇၼၼ်ႉၶႃႈၼေႃႈ လႆႈဢွၵ်ႇၶၢဝ်းတၢင်းမႃး ႁူပ်ႉထူပ်း မိၼ်းဢွင်ႇလႅင်ႇ တီႈဝဵင်းလူင် တီႈဝဵင်းၼေႇပျီႇတေႃႇသေ တုၵ်းယွၼ်းႁႂ်ႈပွႆႇပၼ်တူဝ်ၵူၼ်းတူၵ်းၶွၵ်ႈၵၢၼ်မိူင်းၼႆၶႃႈဢေႃႈ။ ဢၼ်ၶဝ်လႆႈဢုပ်ႇဢူဝ်းၵၼ်ၵႂႃႇပွၵ်ႈၼႆႉၶႃႈၼႃႇ။ ဢေႃႈၶႃႈ။ တုၵ်းယွၼ်းႁႂ်ႈပွႆႇပၼ် တူဝ်ၵူၼ်းတူၵ်းၶွၵ်ႈၵၢၼ်မိူင်းတင်းသဵင်ႈလႄႈ ႁႂ်ႈသိုၵ်းမၢၼ်ႈ ႁႂ်ႈၶွင်ႇသီႇသိုၵ်းမၢၼ်ႈ ႁႂ်ႈမိၼ်းဢွင်ႇလႅင်ႇ ႁဵတ်းၸွမ်းၶေႃႈတႅပ်းတတ်း ႁႃႈၶေႃႈ တီႈပၢင်ၵုမ်ၽူႈၼမ်း တီႈပၢင်ၵုမ်ၽူႈၼမ်း ဢႃႇသီႇယၢၼ်ႇ 10 မိူင်း ဢၼ်လႆႈၸတ်းႁဵတ်းၵႂႃႇ မိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 4 တီႈဝဵင်းလူင်ၸႃႇၵႃႇတႃႇ မိူင်းဢိၼ်ႇတူဝ်ႇၼီးသျႃးၼၼ်ႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်တီႈတၢင်း ဢႃႇသီႇယၢၼ်ႇၶဝ် တုၵ်းယွၼ်းႁႂ်ႈမိၼ်းဢွင်ႇလႅင်ႇ ပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်း ယဝ်ႉၵေႃႈ ႁဵတ်းၸွမ်းၶေႃႈတႅပ်းတတ်း ပၢင်ၵုမ်ၶိုၵ်ႉၶၵ်ႉ ဢၼ်လႆႈၸတ်းႁဵတ်းၵႂႃႇတီႈ မိူင်းလူင်ဢိၼ်ႇတူဝ်ႇၼီးသျႃးၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈၼႆႉၶႃႈ သိုဝ်ႇၶၢဝ်ႇရွႆႇတႃႇ ဢွၵ်ႇၼႄဝႆႉ မိူဝ်ႈဝႃးဝၼ်းထီႉ 8 ၼႆႉၶႃႈၼေႃႈ ၶွင်ႇသီႇသိုၵ်းမၢၼ်ႈ ဢမ်ႇလႆႈသူၼ်ၸႂ် ယဝ်ႉၵေႃႈ ဢမ်ႇလႆႈႁဵတ်းၸွမ်းၼင်ႇၶေႃႈတုၵ်းယွၼ်း ဢႃႇသီႇယၢၼ်ႇမီးဝႆႉၼၼ်ႉ သေလွင်ႈသေဢၼ်ၼႆၶႃႈ။ ဢေႃႈၶႃႈ။ ပွင်ႇဝႃႈ ဢၼ်ဢႃႇသီႇယၢၼ်ႇၶဝ်တုၵ်းယွၼ်းတီႈမိၼ်းဢွင်ႇလႅင်ႇၼၼ်ႉၵေႃႈ မိၼ်းဢွင်ႇလႅင်ႇ ဢမ်ႇလႆႈသူၼ်ၸႂ်သေဢိတ်းယဝ်ႉ။ ၶဝ်တေႁဵတ်းၵႂႃႇၸွမ်းၼင်ႇ ဢၼ်ၶဝ်ၶႂ်ႈႁဵတ်းၵူၺ်းၼႆၶႃႈဢေႃႈ။ ၸွမ်းၼင်ႇသိုဝ်ႇၶၢဝ်ႇရွႆႇတႃႇ ဢွၵ်ႇၼႄဝႆႉမိူဝ်ႈဝႃးၼႆၶႃႈ။